老师 老师 ၶူးသွၼ်။ 医生 医生 မေႃယႃ။ 爸爸 爸爸 ပေႃႈပေႃႈၶႃႈၼေႃႈ ဢူႈၼၼ်ႉၶႃႈၼေႃႈ။ 妈妈 妈妈 မႄႈမႄႈၶႃႈၼေႃႈ မႄႈၼၼ်ႉၶႃႈၼေႃႈ။ 老师 医生 爸爸 妈妈 ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းလွၵ်းလၢႆးၸႂ်ႉတိုဝ်းမၼ်းၶႃႈၼေႃႈ။ ႁဝ်းမႃးၶပ်ႉတူၺ်းတူၼ်ထႅဝ်မၼ်းၶႃႈၼေႃႈ။ ႁဝ်းတေႁဵတ်းႁိုဝ်ၸႂ်ႉၼႆၶႃႈၼေႃႈ။ ဢေႃႈၶႃႈ တၢင်းၼႆႉၼႆႉပဵၼ် subject မၼ်းၶႃႈၼေႃႈ။ 学生 学生 ၼႆႉပွင်ႇဝႃႈ လုၵ်ႈႁဵၼ်းၶႃႈၼေႃႈ။ 是 ၼႆႉသမ်ႉပွင်ႇဝႃႈပဵၼ် 学生 是 ၼႆႉၵေႃႈပွင်ႇဝႃႈ လုၵ်ႈႁဵၼ်းပဵၼ်ၶႃႈၼေႃႈ။ 男人 男人 ပွင်ႇဝႃႈ ၵူၼ်းၸၢႆးၶႃႈၼေႃႈ။ ပေႃးၼၼ်ၵေႃႈ လုၵ်ႈႁဵၼ်းပဵၼ်ၵူၼ်းၸၢႆးၼႆ ႁဝ်းတေလႆႈႁဵတ်းၸိူင်ႉႁိုဝ်ဝႃႈၶႃႈၼေႃႈ။ ႁဝ်းတေလႆႈဝႃႈ 学生是男人 ၼႆၶႃႈၼေႃႈ။ လုၵ်ႈႁဵၼ်းပဵၼ်ၵူၼ်းၸၢႆး ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢူဝ်ႇၶေႇ ႁဝ်းၵႂႃႇတူၺ်းၸိူင်ႉၼႆၵွၼ်ႇၶႃႈၼေႃႈ။ ၵမ်းၼႆႉ 女人 ၶႃႈၼေႃႈ။ 女人 ပွင်ႇဝႃႈ ၵူၼ်းယိင်း ၼၢင်းယိင်းၶႃႈၼေႃႈ။ 学生 ပွင်ႇဝႃႈ လုၵ်ႈႁဵၼ်းၶႃႈၼေႃႈ။ 是 ပွင်ႇဝႃႈ ပဵၼ်။ 学生是 ၼႆၵေႃႈ လုၵ်ႈႁဵၼ်းပဵၼ်။ 女人 ၼႆၵေႃႈ ၵူၼ်းယိင်း ၼၢင်းယိင်းၶႃႈၼေႃႈ။ ၵမ်းၼႆႉ ႁဝ်းမႃးဢၢၼ်ႇတူၺ်းၼႆၵေႃႈ 学生是女人 ၼႆၵေႃႈ လုၵ်ႈႁဵၼ်းပဵၼ်ၵူၼ်းယိင်းၶႃႈၼေႃႈ။ ပဵၼ်လုၵ်ႈယိင်း။ ၵမ်းၼႆႉ ႁဝ်းၶိုၼ်းႁဵတ်းလၢႆႈတူၺ်းၵၼ်ၵေႃႈလႆႈၶႃႈၼေႃႈ။ 女人是学生 ၼႆၵေႃႈ ၵူၼ်းယိင်းပဵၼ်လုၵ်ႈႁဵၼ်းၼႆၶႃႈၼေႃႈ။ ၶႂ်ႈမႃးႁဵတ်းၼႆၵေႃႈလႆႈၶႃႈၼေႃႈ။ ၶႂ်ႈဢဝ်တူဝ်ၼႆႉၼႆႉမႃးသႂ်ႇတၢင်းၼႃႈၼႆႉ ဢဝ်တူဝ်တၢင်းၼႃႈၼႆႉသႂ်ႇတၢင်းလင် ႁဵတ်းၼႆ လႅၵ်ႈလၢႆႈၵၼ်ၸိူင်ႉၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ မၼ်းယူႇတီႈဝႃႈ ႁဝ်းတေမေႃၸႂ်ႉမၼ်းၸိူင်ႉႁိုဝ်ၼႆၶႃႈၼေႃႈ။ ၵမ်းၼႆႉ 孩子 ၼႆၶႃႈၼေႃႈ။ 孩子 ပွင်ႇဝႃႈ လုၵ်ႈဢွၼ်ႇၶႃႈၼေႃႈ။ 学生是孩子 ၼႆၵေႃႈ ပွင်ႇဝႃႈ လုၵ်ႈႁဵၼ်းပဵၼ်လုၵ်ႈဢွၼ်ႇၼႆၶႃႈၼေႃႈ။ လုၵ်ႈႁဵၼ်းပဵၼ်လုၵ်ႈဢွၼ်ႇ။ ၵမ်းၼႆႉ လုၵ်ႈဢွၼ်ႇပဵၼ်လုၵ်ႈႁဵၼ်းၼႆ ႁဝ်းတေဝႃႈၸိူင်ႉႁိုဝ် ၸွင်ႇၼႃႇ ႁဝ်းတေႁဵတ်းၸိူင်ႉႁိုဝ်ၶႃႈ။ တေလႆႈဢဝ် 孩子 ၼႆၶႃႈၼေႃႈ ဢဝ်မႃးဝႆႉတီႈတၢင်းၼႃႈၼႆႉ ဢဝ်တီႈ 学生 ၼႆႉဝႆႉတၢင်းလင်ၶႃႈၼေႃႈ။ တေလႆႈဝႃႈ 孩子是学生 ၼႆၶႃႈၼေႃႈ။ လုၵ်ႈဢွၼ်ႇပဵၼ်လုၵ်ႈႁဵၼ်းၼႆၶႃႈၼေႃႈ။ လုၵ်ႈဢွၼ်ႇၶဝ်ပဵၼ်လုၵ်ႈႁဵၼ်းၼႆၵေႃႈ 孩子们是学生 ၼႆၶႃႈၼေႃႈ။ ၵမ်းၼႆႉ လုၵ်ႈႁဵၼ်းၶဝ်ပဵၼ်လုၵ်ႈဢွၼ်ႇၼႆၵေႃႈ 学生们是孩子 ၼႆၶႃႈၼေႃႈ။ လုၵ်ႈႁဵၼ်းၶဝ်ပဵၼ်လုၵ်ႈဢွၼ်ႇၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႆႈၼႆႉၼႆ ႁဝ်းဢဝ် ႁဝ်းမႃးတူၺ်းတီႈၼႆႈၶႃႈၼေႃႈ။ 老师 老师 ၼႆၶႃႈၼေႃႈ။ ႁဝ်းဢဝ်မႃးသႂ်ႇတူၺ်းတီႈတူဝ် subject မၼ်းၵၼ်ၼႆၶႃႈၼေႃႈ။ 老师 ပဵၼ်ၶူးသွၼ်ၼႆၶႃႈ။ 老师 ပဵၼ်ၵူၼ်းၸၢႆးၼႆ ႁဝ်းတေဝႃႈၸိူင်ႉႁိုဝ်ၶႃႈၼေႃႈ။ တေလႆႈဝႃႈ 老师是男人 ၼႆၶႃႈၼေႃႈ။ ၶူးသွၼ်ပဵၼ်ၵူၼ်းၸၢႆး ၶူးသွၼ်ပဵၼ်ၵူၼ်းၸၢႆးၼႆၶႃႈၼေႃႈ။ ၵမ်းၼႆႉ ၶူးသွၼ်ပဵၼ်ၼၢင်းယိင်းၼႆ တေလႆႈႁဵတ်းၸိူင်ႉႁိုဝ် တေလႆႈဝႃႈၼႆၶႃႈၼေႃႈ။ 老师是女人 ၼႆၶႃႈၼေႃႈ။ ၶူးသွၼ်ပဵၼ်ၵူၼ်းယိင်းၼႆၶႃႈ။ ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ႁဝ်းမႃးႁႃတူၺ်းၶႃႈၼေႃႈ။ 爸爸 ၶႃႈၼေႃႈ။ 爸爸 爸爸 ၼႆႉ ႁဝ်းဢဝ်တူဝ် 爸爸 ၼႆႉမႃးသႂ်ႇတူၺ်းၶႃႈၼေႃႈ။ ပေႃႈပေႃႈပဵၼ်ၵူၼ်းၸၢႆးၼႆၵေႃႈ 爸爸是男人 ၼႆၶႃႈၼေႃႈ။ ပေႃႈပေႃႈပဵၼ်ၵူၼ်းၸၢႆး ၸိူင်ႉၼၼ်ၶႃႈၼေႃႈ။ ႁဝ်းဢဝ်တူဝ် 妈妈 ၼႆႉမႃးသႂ်ႇၶႃႈၼေႃႈ။ ဢဝ်တူဝ်မႄႈၼႆႉမႃးသႂ်ႇတီႈၼႆႈၶႃႈၼေႃႈ။ 妈妈是女人 ၼႆၵေႃႈ မႄႈမႄႈပဵၼ်ၵူၼ်းယိင်းၼႆၶႃႈၼေႃႈ။ ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တီႈၼႆႈၼႆႉၼႆ ႁဝ်းဢဝ် ၵဝ် မႃးသႂ်ႇၶႃႈၼေႃႈ။ ၵဝ်ပဵၼ်ၵူၼ်းၸၢႆးၼႆၵေႃႈ 我是男人 ၼႆၶႃႈၼေႃႈ။ ၵဝ်ပဵၼ်ၵူၼ်းၸၢႆးၼႆၶႃႈၼေႃႈ။ ၶူးသွၼ်လူင်းၵႂႃႇ ဢၼ်ပဵၼ်ထွႆၵႂၢမ်းမၼ်းၼႆႉ မီးတင်းၼမ်တင်းလၢႆၶႃႈၼေႃႈ။ လုၵ်ႈႁဵၼ်းၶဝ်ဢဝ်မႃးတၢမ်းၵၼ်ၼႆႉ မႃးၶပ်ႉတူၼ်ထႅဝ်ၸိူင်ႉၼၼ်တူၺ်းၶႃႈၼေႃႈ။ မၼ်းတေၸဵဝ်းမေႃၸဵဝ်းႁူႉၶႃႈၼေႃႈ။ မၼ်းတေၸဵဝ်းၵႅင်ႇၶႃႈၼေႃႈ။ ၵမ်းၼႆႉ ႁဝ်းတေဢဝ်တူဝ်လႂ်မႃးသႂ်ႇတူၺ်းၼႆ ႁဝ်းဢဝ် ဢူဝ်ႇၶေႇ ႁဝ်းဢဝ်မိူၼ်ၸိူင်ႉၼင်ႇဝႃႈ မၼ်းၸၢႆးၼႆၶႃႈၼေႃႈ။ မၼ်းၸၢႆးပဵၼ်လုၵ်ႈဢွၼ်ႇၼႆ တေလႆႈဝႃႈၶႃႈၼေႃႈ။ 他 ၶႃႈၼေႃႈ။ 他是孩子 ၼႆၶႃႈၼေႃႈ။ တီႈၼႆႈၼႆႉၼႆ ပိူၼ်ႈႁွင်ႉဝႃႈ subject ၶႃႈၼေႃႈ။ တီႈပဵၼ်ၵတႃးမၼ်းၼၼ်ႉၶႃႈၼေႃႈ။ ပေႃးဢဝ်ၽႃႇသႃႇဢင်းၵိတ်ႉဝႃႈၵေႃႈ ယူႇတီႈၼႆႈၼႆႉၼႆ တီႈၼႆႈၼႆႉ မၼ်းယူႇတီႈႁဝ်းၶႂ်ႈဢဝ်တူဝ်လႂ်မႃးသႂ်ႇၵူၺ်းၶႃႈၼေႃႈ။ 他是孩子 ၼႆၵေႃႈ မၼ်းၸၢႆးပဵၼ်လုၵ်ႈႁဵၼ်းၶႃႈၼေႃႈ။ 他是男人 ၼႆၵေႃႈ မၼ်းၸၢႆးပဵၼ်ၵူၼ်းၸၢႆး။ 她是 ႁဝ်းဢဝ်ၽူႈယိင်းသႂ်ႇၼႆၵေႃႈ 她是